မႂ်ႇသုင်ၶႃႈ မိူဝ်ႈၼႆႉၶႃႈတေမႃးထတ်းသၢင်ၼႄပၼ်ပီႈၼွင်ႉတႆးႁဝ်းၶႃႈ လွင်ႈဢၼ်ပဵၼ်ပၢင်တိုၵ်းတႆးတေႃႇတႆးလႄႈသင် လွင်ႈဢၼ်ပဵၼ်ပၢင်တိုၵ်းပီႈၼွင်ႉၸၢဝ်းၶိူဝ်းလႄႈတႆးလႄႈသင် ၸိူဝ်းၼၼ်ႉၼႆၶႃႈၼႃႇ။ မိူၼ်ၼင်ႇ SSPP ႁဝ်းၶႃႈ ပီႈၼွင်ႉ TNLA ႁဝ်းၶႃႈ လိုပ်ႈလမ်း RCSS ဢွၵ်ႇမိူင်းတႆးပွတ်းႁွင်ႇယဝ်ႉၼႆၶႃႈၼႃႇ။ ဢမ်ႇမီးမိူင်းလႂ်လႄႈ မၢၼ်ႈၵေႃႈဢမ်ႇပၼ်မိူင်းၶဝ်လႆႈဢုပ်ႉပိူင်ႇမိူင်းႁင်းၶေႃၼႆၶႃႈ။ လႄႈဢမ်ႇမီးမိူင်းလႂ်ထႅင်ႈ ႁႂ်ႈၶဝ်လႆႈၵႂႃႇတင်ႈလုမ်းၽွင်းတင်ႈ ဢၼ်ပဵၼ် ဢႅမ်ႇပႃႇသီႇ မိူင်းၼၼ်ႉၼႆၶႃႈၼႃႇ။ ဢမ်ႇမီးသေမိူင်းၼႆၶႃႈၼႃႇ။ တီႈဝႃႈ RCSS လႆႈထွႆဢွၵ်ႇမိူင်းတႆးပွတ်းႁွင်ႇၶဝ် လႆႈသုမ်းႁႃႉၼႆၵေႃႈ သမ်ႉဢၢပ်ႇၸႂ်ၶႃႈၼႃႇ။ ၵွပ်ႈပိူဝ်ႈဝႃႈပဵၼ်ၵူၼ်းမိူင်းယွၼ်းလႆႈၶဝ်ႈမိူဝ်းၵူၺ်းၼႆၶႃႈ။ ငဝ်ႈၸိုင်ႈၶဝ်ဢမ်ႇယူႇတၢင်းလွႆတႆးလႅင်းၸိူဝ်းၼႆႉၼႆၶႃႈၼႃႇ။ တီႈဝႃႈ SSPP ၶဝ်ၸဝ်ႈသုမ်းႁႃႉၼႆၵေႃႈ သမ်ႉဢၢပ်ႇၸႂ်ၼႆၶႃႈၼႃႇ။ ဢၼ်သုမ်းတႄႉပဵၼ်ၵူၼ်းမိူင်းႁဝ်းၼႆၶႃႈ။ ၵွပ်ႈပိူဝ်ႈဝႃႈ ဢၼ်တိုၵ်းၵၼ်ယူႇၼႂ်းၼႃႈသိုၵ်းၼၼ်ႉ ပဵၼ်လုၵ်ႈမႄႈတႆးဝၢၼ်ႈၼွၵ်ႈၼႃးပၢင်ဢွၼ်ႇႁဝ်းၵူၺ်းၼႆၶႃႈ။ မၢင်ၵေႃႉ ပေႃႈမႄႈပိူၼ်ႈၵေႃႈထဝ်ႈယဝ်ႉ လႆႈၵႂႃႇတၢႆၼႃႈသိုၵ်းၼၼ်ႉၼႆ ပေႃႈမႄႈပိူၼ်ႈမီးတၢင်းတုၵ်ႉၶယၢပ်ႇၶၼ်ၸႂ်တႄႉတႄႉၼႆၶႃႈ။ ထႅင်ႈလွင်ႈၼိုင်ႈ ၵူၼ်းမိူင်းတႆးပွတ်းႁွင်ႇႁဝ်းၶႃႈ ၵူၼ်းၼုမ်ႇမိူဝ်ႈလဵဝ်ၼႆႉၶႃႈၼႃႇ ၵွပ်ႈပိူဝ်ႈပိူၼ်ႈႁၼ်တႆးတေႃႇတႆးတိုၵ်းၵၼ်လႄႈၼႆ ပိူၼ်ႈၵူဝ် ပိူၼ်ႈဢမ်ႇၶႂ်ႈႁဵတ်းႁၢႆႉတေႃႇၸၢဝ်းၶိူဝ်းႁဝ်းၶႃႈ ၼႂ်းမိူင်းတႆးၼင်ႇၵၼ်ၼႆလႄႈ ၵူၼ်းၼုမ်ႇႁဝ်းၶႃႈၼႆႉ လႆႈဢွၵ်ႇပၢႆႈၼႆၶႃႈၼႃႇ။ ဢၼ်မႃးၵဵပ်းသိုၵ်းမႂ်ႇၸိူဝ်းၼၼ်ႉ ၽႂ်ၵေႃႈဢမ်ႇၶႂ်ႈႁဵတ်း ၶႃႈၵေႃႈဢမ်ႇၶႂ်ႈႁဵတ်းၶႃႈၼႃႇ။ တီႈၵႂႃႇႁဵတ်းတီႈပီႈၼွင်ႉတႆးႁဝ်းၶႃႈ တၢႆၵၼ်ၶိုၼ်းၼႆ ပႆလိူဝ်ပီႈၼွင်ႉတႆးႁဝ်းၶႃႈ ပေႃးတူၵ်းၵိၼ်းယူႇယဝ်ႉၼႆၶႃႈၼႃႇ။ လွင်ႈဢၼ်ၸိူဝ်းၼႆႉ တေပဵၼ်တၢင်းၽိတ်းတီႈ RCSS ႁႃႉ SSPP ႁႃႉ TNLA ႁဝ်းၶႃႈႁႃႉၼႆၵေႃႈ ဢမ်ႇၸႂ်ႈၼႆၶႃႈ။ ဢၼ်ၼႆႉမၼ်းပဵၼ်ပိူင်ဢၼ်ပဵၼ် မၢၼ်ႈယၢမ်ႈၸႂ်ႉမႃး ပိူင်ၶေႃႇလူဝ်ႇၼီႇလီႇသိမ်ႇၼႆၶႃႈၼႃႇ။ ပေႃးဝႃႈပီႈၼွင်ႉတႆးႁဝ်းၶႃႈ ၵူၼ်းလူင်တႆးႁဝ်းၶႃႈ လႄႈ ပီႈၼွင်ႉၸၢဝ်းၶိူဝ်းၼႂ်းမိူင်းတႆးႁဝ်းၶႃႈ လဵပ်ႈႁဵၼ်းၼႆ တေပွင်ႇၸႂ်ယူႇၼႆၶႃႈၼႃႇ။ ဢၼ်ၼႆႉမၢၼ်ႈယၢမ်ႈၸႂ်ႉမႃး မိူဝ်ႈၶဝ်မႃးဢုပ်ႉပိူင်ႇမိူင်းဢယုတ်ႉထယႃး မႃးတိုၵ်းၵဵင်းမႆႇၸိူဝ်းၼႆႉၶႃႈၼႃႇ။ လႄႈမိူဝ်ႈဢင်းၵိတ်ႉယၢမ်ႈဢုပ်ႉပိူင်ႇမိူင်းဢိၼ်းတီးယႃး လႄႈ ဢင်းၵိတ်ႉယၢမ်ႈဢုပ်ႉပိူင်ႇမိူင်းဢမေႇရိၵႃး ၸိူဝ်းၼႆႉၶႃႈၼႃႇ။ ၶဝ်ၸႂ်ႉပိူင်ၸိူင်ႉၼႆ လဵၼ်ႈႁႂ်ႈႁဝ်းၶႃႈၽိတ်းၵၼ်ၸိူင်ႉၼႆၼႆၶႃႈၼႃႇ။ မၼ်းပဵၼ်ၽႅၼ်ၵၢၼ်မၢၼ်ႈၵူၺ်း ၼင်ႇၵဝ်ႇၵူၺ်းၶႃႈ။ ၵူၺ်းၵႃႈ ၵူၼ်းမိူင်းတႆးႁဝ်းၶႃႈၼႆႉ လႆႈဢွၵ်ႇပၢႆႈယၢၼ်ႁဵတ်းၵၢၼ် ၵူႈတီႈၵူႈတၢင်း မိူဝ်ႈလဵဝ်ၵေႃႈ လႆႈတူၵ်းၵိၼ်းၵၼ်ၶႃႈၼေႃႈ။ ဢၼ်မႃးမိူင်းထႆးမိူဝ်ႈမႂ်ႇၸိူဝ်းၼႆႉၵေႃႈ မီးတၢင်းယၢပ်ႇၵၼ်တင်းၼမ်တင်းလၢႆယူႇၼႆၶႃႈ။ လႄႈဢၼ်ၵႂႃႇတၢင်းလၢႆလၢႆမိူင်းၵေႃႈ မီးထူပ်းတၢင်းယၢပ်ႇယူႇၶႃႈၼႃႇ။ ၵွပ်ႈပိူဝ်ႈဝႃႈ ပၢႆးပိင်ႇၺႃႇႁဝ်းၶႃႈ ၶႅင်ႇပိူၼ်ႈဢမ်ႇလႆႈၼႆၶႃႈၼႃႇ။ ယွၼ်ႉပိူဝ်ႈၼႆလႄႈ ၶႃႈႁဝ်းယွၼ်းဢဝ်မိုဝ်း 10 ၼိဝ်ႉၶႃႈၼႃႇ ယွၼ်းထိုင်ၽူႈယႂ်ႇၵူၼ်းလူင်ႁဝ်းၶႃႈ ဢၼ်ပဵၼ်ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ ပွတ်းႁွင်ႇၼၼ်ႉၼႆၶႃႈၼႃႇ။ ယႃႇပေမီးလွင်ႈတဵၵ်းတဵင်ၵူၼ်းမိူင်းႁဝ်းၶႃႈ၊ ယႃႇပေၸႂ်ႉဢၼ်ပဵၼ်မႃႇၼတေႃးသသေ ႁဝ်းၼင်ႇၶႃႈၽိတ်းမေႃးၵၼ်ၸိူဝ်းၼႆႉ ယႃႇပေႁဵတ်းသေၵမ်းၼႆၶႃႈ။ မိူဝ်ႈလဵဝ်ၼႆႉ မိူင်းပိူၼ်ႈၵေႃႈ ၶိုၼ်ႈယႂ်ႇမႂ်ႇသုင်မႃး တင်းၼမ်တင်းလၢႆယဝ်ႉ။ မိူင်းတႆးႁဝ်းၶႃႈၼႆႉ 70 ၵႂႃႇပီၼႆႉ လွင်ႈထၢင်ႇႁၢင်ႈႁဝ်း လွင်ႈၶိုၼ်ႈယႂ်ႇႁဝ်း လွင်ႈပၢႆးပိင်ႇၺႃႇႁဝ်းၼႆႉ မၼ်းတူၵ်းလူင်းၵႂႃႇတႄႉတႄႉၼႆၶႃႈၼႃႇ။ ပေႃးဝႃႈ ထတ်းသၢင်တူၺ်းလီလီၼႆၶႃႈၼႃႇ လႄႈၽၢၵ်ႇထိုင်ဢၼ်ပဵၼ်ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ ယူႇမိူင်းတႆးပွတ်းႁွင်ႇၼၼ်ႉၼႆၶႃႈၼႃႇ။ ၵွင်ႈဢၼ်ပိူၼ်ႈ လၢၵ်ႈၼၢၵ်ႈဢၼ်ပိူၼ်ႈပၼ်မႃးၼၼ်ႉၼႆႉ ယႃႇပေဢဝ်မႃးၵျႃႉတေႃႇၵူၼ်းမိူင်းတႆးႁဝ်းၶႃႈ၊ ယႃႇပေဢဝ်မႃးႁဵတ်းႁၢႆႉတေႃႇၵူၼ်းမိူင်းတႆးႁဝ်းၶႃႈၼႆၶႃႈၼႃႇ။ ယႃႇပေမႃးသမ်ႇၼႄၵူၼ်းမိူင်းတႆးႁဝ်း ပေႃးၵျႃႉတႄႉၼႆ လိုပ်ႈလမ်းၽူႈၶဵၼ်ဢွၵ်ႇမိူင်းတႆးၵႂႃႇၶႃႈလႄႈ လႄႈလိုပ်ႈလမ်း 1 ၶိုပ်ႈၵေႃႈယင်းလီ လိုပ်ႈလမ်း 1 ဝႃးၵေႃႈယင်းလီၼႆၶႃႈၼႃႇ။ မိူၼ်ၼင်ႇႁဝ်းၶႃႈ ပေႃးႁဝ်းၶႃႈတူၺ်းၶႃႈၼႃႇ မိူၼ်ၼင်ႇမိူင်းႁိမ်းႁွမ်းႁဝ်းၶႃႈ မိူင်းလၢဝ်းႁႃႉ မိူင်းၵမ်ႇပူးၶျႃးႁႃႉ မိူင်းဝႅတ်ႉၼၢမ်းႁႃႉ ၸိူဝ်းၼႆႉၶႃႈၼႃႇ။ ၶဝ်ၸဝ်ႈၼႆႉ ပိူၼ်ႈၼၢင်းလႆႈ မိူင်းလွတ်ႈလႅဝ်းသဝ်းၶေႃၶႃႈၼႃႇ။ ပိူၼ်ႈတိုၵ်းၽူႈၶဵၼ် ႁႂ်ႈပိူၼ်ႈလႆႈလွတ်ႈလႅဝ်းသဝ်းၶေႃၵႂႃႇၼႆၼႆႉ ပိူၼ်ႈၼမ်ဢဝ်ၶိူင်ႈလွၵ်းၼၢၵ်ႈၵၢင်ႈၵၢင်ႈၸိူဝ်းၼၼ်ႉၼႃႇ မႃးသမ်ႇမႃးၵျႃႉၼႄၵူၼ်းမိူင်းပိူၼ်ႈၼႆၶႃႈၼႃႇ။ ဢၼ်ၼႆႉ ပိူၼ်ႈတင်းပၼ်ၽူႈၶဵၼ်ၶဝ်ႈမိူင်းပိူၼ်ႈလႆႈၶႃႈၼႃႇ။ ဢၼ်ႁဝ်းၶႃႈၼႆႉ ၽူႈၶဵၼ်ပေႃးတဵမ်မိူင်းယဝ်ႉၼႆ ႁဝ်းၵေႃႈႁတ်းၵႂႃႇၵျႃႉၼႄ ႁဝ်းမႃးၵျႃႉၼႄၵူၼ်းမိူင်းၼႆ မၼ်းထုၵ်ႇလီပဵၼ်ၼႆၶႃႈၼႃႇ။ ထႅင်ႈလွင်ႈၼိုင်ႈ သင်ဝႃႈႁဝ်းပဵၼ်ၵေႃႉႁၼ်ၼႆ ႁၼ်မိၼ်းမၢင်မၢင်မိူင်းၶႃႈၼႃႇ မၢင်မၢင်ၵေႃႉၼႆ ၶဝ်တင်းၵႂႃႇၸွႆႈထႅမ် မိူၼ်ၼင်ႇ ဢၼ်ပဵၼ်ၵူၼ်းဝၢၼ်ႈၵူၼ်းမိူင်း ႁႂ်ႈႁဵတ်းယူႇထုပ်ႉၸိူဝ်းၼႆႉ ႁဵတ်းပဵၼ်သၢင်ႈလၢႆးလႆႈ တွၼ်ႈတႃႇၶဝ်ၸဝ်ႈယူႇၼႆၶႃႈၼႃႇ။ ဢၼ်ၼႆႉၵေႃႈမီးမႃးၼႆၶႃႈ။ ဢၼ်ၼႆႉတႄႉ ၶႃႈၶဝ်ယွၼ်းၽၢၵ်ႇထိုင် ၵေႃႉသိုၵ်းၵေႃႉႁၢၼ်ႁဝ်း ယႃႇပေၵႂႃႇၵျႃႉၼႄၵူၼ်းမိူင်းႁဝ်းၼႆၶႃႈၼႃႇ။ လႄႈ လိုၼ်းသုတ်းၼႆႉၼႆ ယွၼ်းထိုင်ဢၼ်ပဵၼ်ၽူႈယႂ်ႇၵူၼ်းလူင်ႁဝ်းၶႃႈၼႆၶႃႈၼႃႇ။ မီးမဵတ်ႉတႃႇထိုင်ၵူၼ်းမိူင်းႁဝ်းၶႃႈ လႄႈ မီးမဵတ်ႉတႃႇထိုင်ဢၼ်ပဵၼ်ၵူၼ်းဝၢၼ်ႈၼွၵ်ႈၼႃးပၢင်ႁဝ်းဢိတ်းၼိုင်ႈၼႆၶႃႈၼႃႇ။ ယႃႇပေႁၼ်လွင်ႈသုၼ်ႇတူဝ်ပူၼ်ႉၼႆၶႃႈၼႃႇ။ ယဝ်ႉၵေႃႈ လဵပ်ႈႁဵၼ်းဢိတ်းၼိုင်ႈၼႆၶႃႈၼႃႇ။ ၵမ်ႇၽႃႇႁဝ်းပဵၼ်ၸိူင်ႉႁိုဝ်မိူဝ်ႈလဵဝ်ၼႆၶႃႈၼႃႇ။ လႄႈ ၵူၼ်းႁိမ်းႁွမ်းတူင်ႇဝူင်းႁဝ်းပဵၼ်ၸိူင်ႉႁိုဝ် လႄႈ မိူင်းႁိမ်းႁွမ်းႁဝ်းပဵၼ်ၸိူင်ႉႁိုဝ်ၼၼ်ႉၼႆၶႃႈၼႃႇ။ လဵပ်ႈႁဵၼ်းဢိတ်းၼိုင်ႈ လႄႈ မဵတ်ႉတႃႇထိုင်ၵူၼ်းမိူင်းႁဝ်းဢိတ်းၼိုင်ႈၼႆၶႃႈၼႃႇ။ မႂ်ႇသုင်ၶႃႈ။